မႃးႁဵၼ်းဢင်းၵိတ်ႉ ၸွမ်းမႃႇသၽႃႉ တွၼ်ႈ 6 လွင်ႈသီ။ သီ colour ဢယၢဝ်ႇ သွင်တူဝ်ၼႆႉ မိူၼ်ၵၼ်ၵူၺ်းၶႃႈ။ သီၽိူၵ်ႇ white ဢၽိဝ်ယၢဝ်း။ သီလမ် black ဢမႄးယၢဝ်း။ သီလိူင် yellow ဢဝႃႈယၢဝ်း။ သီၶွင်ႇ pink ပၼ်းယၢဝ်း။ သီလႅင် red ဢၼီႈ။ သီၶဵဝ်ၵႄႇ dark green ၸဵင်းယၢဝ်း။ သီၶဵဝ်ၼုမ်ႇ light green ၸဵင်းၼုယၢဝ်း။ သီၵႃႇမၢၵ်ႇၶိူဝ် purple ၶယၢၼ်းယၢဝ်း။ သီၶွင်ႇမၢၵ်ႇၶိူဝ် violet ၶယၢၼ်းၼုယၢဝ်း။ သီလိူင်မၢၵ်ႇၸွၵ်း orange လဵင်မေႃႈယၢဝ်း။ သီသူမ်ႈ blue ဢပျႃႇယၢဝ်း။ သီသူမ်ႈၼုမ်ႇ light blue ဢပျႃႇၼုယၢဝ်း။ Brown သီလိူင်သူမ်ႈ ဢငဵဝ်းယၢဝ်း။ သီၵွၼ်းၾႆး grey မီးၶူဝ်းယၢဝ်း။ သီၶမ်း gold colour သူၺ်ႇယၢဝ်း။ ၵမ်းၼႆႉ ႁဝ်းဢွၼ်ၵၼ်မႃးႁဵၼ်းလွင်ႈတူဝ်ၼပ်ႉၶႃႈ။ ဢမ်ႇၼၼ် ၼိုင်ႈ သွင် သၢမ်။ ၼိုင်ႈ one တဵတ်ႉ။ သွင် two ၼိတ်ႉ။ သၢမ် three တူင်ႈ။ သီႇ four လႄႇ။ ႁႃႈ five ငႃး။ ႁူၵ်း six ၶျဝ်ႉ။ ၸဵတ်း seven ၶၼိတ်ႉ။ ပႅတ်ႇ nine ၵူဝ်ႈ။ 10 ten 10။ 11 11။ 12 12 12။ 13 13 13။ 14 14 14။ 15 15 15။ 16 16 16။ 17 17 17။ 18 18 18။ 19 19 19။ 20 20 20။ 30 30 30။ 30 လႄႈ 13 ၼႆႉ ၸၢင်ႈပိူင်ႈၶႃႈၼႃႇ သဵင်ဢွၵ်ႇမၼ်း။ ပေႃးဝႃႈ 13 ထဵၼ်ႇ၊ ပေႃးဝႃႈ 30 တိ။ 40 40 40။ 50 50 50။ 60 60 60။ 70 70 70။ 80 80 80။ 90 90 90။ 100 100 100။ 1000 1000 1000။ 10000 10000 10000။ 100000 1000000 100000။ ဢမ်ႇၼၼ် 1 lakh ၼႆၵေႃႈ ဝႃႈလႆႈယူႇၶႃႈ။ သင်ဝႃႈပဵၼ်ငိုၼ်းၼႆ တၢင်းလင်တေလႆႈသႂ်ႇပၼ် တေႃႇလႃႇ၊ သင်ပဵၼ်ငိုၼ်းမၢၼ်ႈၼႆ သႂ်ႇပၼ်ၵႅပ်ႈ။ ပိူင်တႅၵ်ႈမၼ်း 100 ၵႅပ်ႈ 100 ၵႅပ်ႈ kyats။ ပိုက်ဆံဆိုရင် နောက်မှာ ဒေါ်လာ ထည့်ပြောရပါမယ်။ ဥပမာ 100 ကျပ် 100 dollar၊ 1000 ဆိုရင် 10,000 dollar၊ 1000 ဆိုရင် 10,000 dollar။ ယႃႇလိုမ်းတဵၵ်းပၼ်တီႈ သပ်ႉသၶရၢႆႉ သေၵမ်းၶႃႈ။